မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 8 2020 ၶႃႈ၊ ပီတႆးၶႃႈ 2114 ၼႆႉ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 7 မူင်း 56 ၼႃးထီးၶႃႈ မိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ။ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄ ပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸဝ်ႈၼႃႈတီႈထႆး တီႉၺွပ်းလႆႈ ၵူၼ်းမိူင်းတႆးသွင်ၵေႃႉ ဢၼ်လၵ်ႉၶၢမ်ႈၼမ်ႉ တီႈမႄႈသၢႆ ၾင်ႇထႆး ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၸွႆႈၵၢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၵေးသီး။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်း TNLA တီႉၺွပ်းၵူၼ်းဝၢၼ်ႈသွင်ၵေႃႉ ဢဝ်ၵႂႃႇၵုမ်းၶင်တူဝ်ဝႆႉတီႈလွႆယဵၼ်။ ဢေႃႈၶႃႈ ႁဝ်းၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယွတ်ႈတူဝ်လီငၢမ်း။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၸဝ်ႈၼႃႈတီႈထႆး တီႉၺွပ်းလႆႈ ၵူၼ်းမိူင်းတႆးသွင်ၵေႃႉ ဢၼ်လၵ်ႉၶၢမ်ႈၼမ်ႉသၢႆ ၶဝ်ႈၾင်ႇထႆး တီႈမႄႈသၢႆ။ ၵူၼ်းလႃႈသဵဝ်ႈသွင်ၵေႃႉ ၽူဝ်မေး ၶၢမ်ႇၸၢႆႇငိုၼ်း ၵႃႈၶၢမ်ႈၼမ်ႉ ၼိုင်ႈၵေႃႉလႂ် 3000 ဝၢတ်ႇသေ လၵ်ႉလွမ်ၶၢမ်ႈၼမ်ႉသၢႆ ၶဝ်ႈမိူင်းထႆး ဢၼ်တေၵႂႃႇႁႃလုၵ်ႈသၢဝ် တီႈၵဵင်းမႂ်ႇၼႆလႄႈ ထုၵ်ႇၸဝ်ႈၼႃႈတီႈထႆး တီႉၺွပ်းဝႆႉ တီႈမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး ၼႆယဝ်ႉ။ ဝၢႆးသေ တၢင်းႁွင်ႈၵၢၼ်ၽၢႆႇဢုပ်ႉပိူင်ႇမိူင်းထႆးၶဝ် လႆႈဢွၵ်ႇလိၵ်ႈထိုင် ၸႄႈဝဵင်းလႄႈ ၸႄႈတွၼ်ႈ ဢၼ်တိတ်းၸပ်းလႅၼ်လိၼ် မိူင်းႁူမ်ႈတုမ် တင်းမူတ်း ႁႂ်ႈမီးလွင်ႈပႂ်ႉၵူတ်ႇထတ်း ၸွမ်းလႅၼ်လိၼ် ၼႅၼ်ႈၼႃ ၼင်ႇႁိုဝ် တေဢမ်ႇမီးၵူၼ်းၼႂ်းမိူင်းႁူမ်ႈတုမ် လၵ်ႉလွမ်ၶဝ်ႈမိူင်းထႆးလႆႈၼႆသေ တၢင်းၽူႈမီးပုၼ်ႈၽွၼ်းၶဝ် လႆႈသင်ႇႁႂ်ႈမီးလွင်ႈၵူတ်ႇထတ်း ၸွမ်းသၢပ်ႇလႅၼ်လိၼ် ၸပ်းႁၢဝ်ႈႁႅင်း မိူၼ်ၼင်ႇ မႄႈသၢႆ၊ မႄႈၾႃႉလူင် လႄႈ မႄႈၸၼ် လႄႈ ၵဵင်းသႅၼ် ၼႂ်းသီႇၸႄႈဝဵင်းၸိူဝ်းၼႆႉ ဢၼ်တိတ်းၸပ်းလႅၼ်လိၼ်တႆးထႆး တင်းမူတ်း တႃႇႁႄႉၵင်ႈ တၢင်းပဵၼ်ၶူဝ်ႇဝိတ်ႉ 2019 ဢၼ်ၽႄႈလၢမ်းၶိုၼ်ႈမႃး ၼႂ်းမိူင်းမၢၼ်ႈ ပွၵ်ႈၵမ်းသွင်ၼႆယဝ်ႉ။ မိူဝ်ႈဝႃး ဝၼ်းထီႉ 31 လိူၼ်ထူၼ်ႈ 8 2020 ၶႃႈ ၶၢဝ်းယၢမ်းၵၢင်ၶိုၼ်းၼၼ်ႉ တၢင်းၽၢႆႇၸဝ်ႈၼႃႈတီႈထႆး လႆႈႁူႉဝႃႈ တီႈႁိမ်းတႃႈၶၢမ်ႈၼမ်ႉသၢႆ ပႃႇသၵ်း ဝၢၼ်ႈသၼ်သၢႆးမႂ်ႇ မူႇထီႉ 11 မႄႈသၢႆ မီးၵူၼ်းဢၼ်မီးလွင်ႈထၢင်ႇထိူမ်သွင်ၵေႃႉ လႆႈပႆလတ်းၶၢမ်ႈၼမ်ႉသၢႆမႃးတၢင်းၾင်ႇထႆးလႄႈ ၸဝ်ႈၼႃႈတီႈထႆး လႆႈၼႄတူဝ် ၶဝ်ႈၵႂႃႇၵူတ်ႇထတ်း တီႉၺွပ်း ၸွပ်ႇထၢမ်တူၺ်း ၸိုဝ်ႈႁွင်ႉဝႃႈ လုင်းထုၼ်း သႅၼ်ဝီ ဢႃႇယု 53 ပီလႄႈ ထႅင်ႈၵေႃႉၼိုင်ႈ ၸိုဝ်ႈႁွင်ႉ ပႃႈၼၢင်းယဵၼ်ႇ ဢႃႇယု 54 ပီ ယူႇလႃႈသဵဝ်ႈ ဝႃႈၼႆ။ ၸဝ်ႈၼႃႈတီႈၶဝ် လႆႈၸွပ်ႇထၢမ်တူၺ်းတင်းမူတ်းသေ လႆႈႁူႉဝႃႈ တင်းသွင်ၵေႃႉ လုၵ်ႉလႃႈသဵဝ်ႈမႃး ဢၼ်တေၶဝ်ႈၵႂႃႇႁႃလုၵ်ႈယိင်း ဢၼ်ႁဵတ်းၵၢၼ်ယူႇတီႈၵဵင်းမႂ်ႇ ၵွၼ်ႇတေၶၢမ်ႈၼမ်ႉမႃး လႆႈၵပ်းသိုပ်ႇ ၸၢႆႇငိုၼ်းပၼ် ၸုမ်းၵူၼ်းတီႈၸွႆႈလိူဝ် 3000 ဝၢတ်ႇယဝ်ႉ ဢွၼ်ၶၢမ်ႈၼမ်ႉသၢႆမႃးၾင်ႇထႆး လူၺ်ႈဢမ်ႇလႆႈႁူႉဝႃႈ ၸဝ်ႈၼႃႈတီႈထႆး ဢဝ်ႁူမ်ႇလူမ်ႈပႂ်ႉၸွမ်း သၢပ်ႇလႅၼ်လိၼ်ၼႅၼ်ႈၼႃၼႆယဝ်ႉ။ ၸဝ်ႈၼႃႈတီႈထႆးၶဝ် လႆႈ တင်းသွင်ၵေႃႉ ၵႂႃႇသူင်ႇပၼ် ၸဝ်ႈၼႃႈတီႈၵူတ်ႇထတ်းၵူၼ်းၶဝ်ႈမိူင်း ตม. မႄႈသၢႆ ဢဝ်တၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈမီးဝႆႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်တီႈၶၢဝ်ႇငဝ်းလၢႆးႁုၼ်ႈမႂ်ႇၼႆႉၼေႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ သွင်ၵေႃႉၽူဝ်မေး တေဢၢၼ်းၶဝ်ႈမႃးၼႂ်းမိူင်းၸိုင်ႈထႆးၼႆႉၼေႃႈ ၵူၺ်းၵႃႈ လႆႈထုၵ်ႇတီႉၺွပ်းဝႆႉသေၵွၼ်ႇၼႆႉၼေႃႈ ဢမ်ႇလႆႈမႃးႁွတ်ႈ ယဝ်ႉၵေႃႈမႃးထိုင် ဢေႃႈၶႃႈ ဢၼ်ၼႆႉၵေႃႈ လီမွင်ႇၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ။ ယၢမ်းလဵဝ်ၼႆႉၼေႃႈ တႃႇတေၶဝ်ႈမႃးလႆႈၼႂ်းမိူင်းၸိုင်ႈထႆး မၼ်းဢမ်ႇငၢႆႈမိူၼ်မိူဝ်ႈၵွၼ်ႇပူၼ်ႉမႃးယဝ်ႉၼႆႉၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မိူင်းၸိုင်ႈထႆး ပိူၼ်ႈဢမ်ႇပၼ်ၵူၼ်းၼွၵ်ႈမိူင်းၶဝ်ႈယဝ်ႉၼႆႉၼေႃႈ ဢမ်ႇမိူၼ်မိူဝ်ႈၵွၼ်ႇပူၼ်ႉမႃးယဝ်ႉၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး တေၶႂ်ႈၶဝ်ႈမႃးၼႂ်းမိူင်းၸိုင်ႈထႆးၵေႃႈ တေလႆႈလၵ်ႉၶဝ်ႈမႃးၵူၺ်းၼႆႉၼေႃႈ။ ၵူၺ်းၵႃႈ သင်ဝႃႈမႃးထူပ်း မႃးၺႃးၸဝ်ႈၼႃႈတီႈၶဝ်ၼႆၵေႃႈ ပိူၼ်ႈတေတီႉၺွပ်း ယဝ်ႉၵေႃႈ သူင်ႇပွၵ်ႈမိူဝ်းၶိုၼ်းတၢင်းႁိူၼ်းၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးၶႃႈ သင်ဝႃႈႁဝ်းၶႃႈ မီးငိုၼ်းမီးၶမ်း မီးသူၼ်မီးၼႃး ဢမ်ႇလႆႈတုၵ်ႉၶၵိၼ်းၸႂ်သင်ၼႆၵေႃႈ ယူႇဝႆႉၵိၼ်ဝႆႉမိူင်းတႆးႁဝ်းၶႃႈၵွၼ်ႇၵေႃႈလႆႈၼႆႉၼေႃႈ။ ယႃႇပေၼႅတ်ႈၶဝ်ႈမႃးၵၼ်ၼႆႉၼေႃႈ။ ၵွပ်ႈၼၼ် သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးယၢမ်းလဵဝ်ၼႆၵေႃႈ တေၸၢင်ႈထုၵ်ႇၸဝ်ႈၼႃႈတီႈၶဝ် တီႉၺွပ်းယဝ်ႉၵေႃႈ သူင်ႇမိူဝ်းၶိုၼ်းၵူၺ်းၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈပီႈၼွင်ႉတႆးႁဝ်းၶႃႈ တီႈဢၼ်မီးငိုၼ်းမီးၶမ်းယဝ်ႉၵေႃႈ ဢမ်ႇလႆႈတုၵ်ႉၶၵိၼ်းၸႂ်သင်ၼႆၵေႃႈ ယူႇဝႆႉမိူင်းတႆးႁဝ်းၶႃႈၵွၼ်ႇၼႆႉၼေႃႈ။ သင်ဝႃႈဝၼ်းမိူဝ်းၼႃႈမႃး မိူင်းၸိုင်ႈထႆး ၶဝ်ႈဢွၵ်ႇငၢႆႈ ၸင်ႇၵွႆႈမႃးၵေႃႈလီယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇတီႈဝဵင်းလႃႈသဵဝ်ႈၼႆႉၶႃႈၼေႃႈ။ လုၵ်ႉတီႈဝဵင်းလႃႈသဵဝ်ႈသေ လႆႈမႃးၶၢမ်ႈၼမ်ႉသၢႆၼႆႉၼေႃႈ တႃႇတေမႃးတီႈဝဵင်းမႄႈသၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵူၼ်းမီးဢႃႇယုယဝ်ႉၼႆႉၼေႃႈ ၸိုဝ်ႈလုင်းထုၼ်း ဢသၢၵ်ႈ 23 ပီၼႆႉၼေႃႈ။ ယဝ်ႉၵေႃႈ မႄႈၼၢင်းၸိုဝ်ႈႁွင်ႉပႃႈၼၢင်းယဵၼ်ႇ ဢႃႇယုၵေႃႈ 54 ပီယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ယိူင်းဢၢၼ်းလႄႈယိူင်းမၢႆၼႆႉၼေႃႈ တေဢၢၼ်းမႃးႁႃလုၵ်ႈ တီႈယူႇတီႈဝဵင်းၵဵင်းမႆႇၼႆႉၼေႃႈ။ ၵူၺ်းၵႃႈ လႆႈထုၵ်ႇတီႉၺွပ်းသေၵွၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈမႃးႁွတ်ႈ ယဝ်ႉၵေႃႈ မႃးၽႅဝ်တီႈဝဵင်းၵဵင်းမႆႇ ၸိုင်ႈထႆးလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းမွင်ၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ ယၢမ်းလဵဝ်ၼႆႉၼေႃႈ တႃႇတေၶဝ်ႈမႃးမိူင်းၸိုင်ႈထႆး ဝၼ်းမိူဝ်ႈၼႆႉ ဢမ်ႇငၢႆႈၼႆႉၼေႃႈ ပီႈၼွင်ႉတႆးၶႃႈ။ ထွမ်ႇၶၢဝ်ႇထွမ်ႇငၢဝ်း လီလီၼႆႉၼေႃႈ ၵွၼ်ႇတေၵႂႃႇတၢင်းလႂ်မႃးတၢင်းလႂ် မိူင်းၸိုင်ႈထႆး ၶဝ်ႈငၢႆႈယူႇႁႃႉ ဢမ်ႇငၢႆႈႁႃႉၼႆႉၼေႃႈ။ ၵေႃႈဢမ်ႇငၢႆႈၶႃႈ ယၢမ်းလဵဝ် တေလႆႈဝႃႈ ယၢပ်ႇတႄႉတႄႉဝႃႈဝႃႈၼႆႉၼေႃႈ ဢမ်ႇမိူၼ်မိူဝ်ႈၵွၼ်ႇပူၼ်ႉမႃးယဝ်ႉၼႆႉၼေႃႈ ပီႈၼွင်ႉတႆးၶႃႈ။ တေၶဝ်ႈမႃးမိူင်းထႆး ဢမ်ႇၸႂ်ႈဝႃႈ လႃႈလီလီ ၶဝ်ႈမႃးလႆႈငၢႆႈငၢႆႈၼႆႉၼေႃႈ။ ၵွပ်ႈၼၼ် သင်ႁဝ်းၶႃႈ ဢမ်ႇမီးလွင်ႈယႂ်ႇၼႆႉၼေႃႈ ဢမ်ႇမီးလွင်ႈတၢင်းတႃႇတေမႃးၼႆၵေႃႈ ယူႇဝႆႉမိူင်းသၼ်လွႆၸိုင်ႈတႆးၶႃႈၵွၼ်ႇၼႆႉၼေႃႈ ယႃႇပေၶဝ်ႈမႃးၵၼ်ၼႆႉၼေႃႈ။ ၵွပ်ႈဝႃႈ ပီႈၼွင်ႉတႆးၶႃႈၼႆႉၵေႃႈ တေၸၢင်ႈထူပ်းၺႃးလွင်ႈတၢင်းယၢပ်ႇၽိုတ်ႇၼႆႉၼေႃႈ မိူၼ်ၼင်ႇ ပီႈၼွင်ႉတႆးၶႃႈ တီႈယူႇဝဵင်းလႃႈသဵဝ်ႈ သွင်ၵေႃႉၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းမီး ဢသၢၵ်ႈယႂ်ႇ ဢႃႇယုယႂ်ႇယဝ်ႉၼႆႉၼေႃႈ ဢသၢၵ်ႈ 53 ယဝ်ႉၵေႃႈ 54 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉၼႆႉၼေႃႈ ပီႈၼွင်ႉတႆးၶႃႈ တီႈၸိူဝ်းယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ သင်ဝႃႈၶႂ်ႈၶဝ်ႈမႃးမိူင်းၸိုင်ႈထႆးၼႆႉ ၽွင်းယၢမ်းမိူဝ်ႈလဵဝ် မၼ်းၶဝ်ႈယၢပ်ႇတႄႉတႄႉၼႆႉၼေႃႈ။ သင်ဝႃႈၶႃႈ ဢမ်ႇမီးလွင်ႈယႂ်ႇ ဢမ်ႇမီးလွင်ႈတၢင်းသင်ၼႆၵေႃႈ ယႃႇပေၵွႆၶဝ်ႈမႃးၵၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၸွႆႈၵၢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၵေးသီး ၼႂ်းလိူၼ် 9 လိူၼ် 10 ၼႆႉ မၢင်ပိုၼ်ႉတီႈၵေႃႈ ပဵၼ်ၶၢဝ်းပေႃႈမႄႈၵူၼ်းမိူင်း ထူၺ်ႈထူဝ်ႇလိၼ် ၸဝ်ႈပေႃႉထူပ်း ထူဝ်ႇၼဝ်ႈၼႆလႄႈ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၵႂႃႇၸွႆႈထူၺ်ႈထူဝ်ႇလိၼ် ပေႃႉထူပ်း ပေႃႉထူဝ်ႇၼဝ်ႈ ဢိၵ်ႇတင်း တီႈလႅၼ်သူၼ်ပၼ် ပေႃႈမႄႈၵူၼ်းမိူင်းယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 8 2020 ၶႃႈ လိူၼ် 9 မႂ်ႇ 11 ၶမ်ႈ ပီတႆး 2114 ၼီႈ ၼင်ႇႁိုဝ် ပေႃးတေပဵၼ်လွင်ႈၵမ်ႉၸွႆႈထႅမ် ပေႃႈမႄႈၵူၼ်းမိူင်းၼႆလႄႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈဢဝ်ၵွင်ႈဝၢႆးလင်ယဝ်ႉ ၵႂႃႇၸွႆႈထူၺ်ႈထူဝ်ႇလိၼ် ပေႃႉထူဝ်ႇၼဝ်ႈလႄႈ တီႈလႅၼ်သူၼ်ပၼ် ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼႆယဝ်ႉ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 8 2020 လိူၼ် 9 မႂ်ႇ 7 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၸွႆႈၵၢၼ်ပေႃႈမႄႈၵူၼ်းမိူင်း ၸွမ်းၼႂ်းႁႆႈလႄႈ ၸွႆႈမႄးသဵၼ်ႈတၢင်းသၢႆတၢင်း ၵႂႃႇဝၢၼ်ႈတေႃႇဝၢၼ်ႈ တီႈၼိုင်ႈ ဢၼ်မီးၼႂ်းၸႄႈဝဵင်းမိူင်းၵိုင် ၸႄႈတွၼ်ႈလႆႈလႅမ် ၸိုင်ႈတႆးပွတ်းၸၢၼ်းမိူၼ်ၵၼ်။ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ ပေႃးတေလႆႈႁပ်ႉႁူႉလွင်ႈပၢႆးယူႇလီ ၽေးယၢမ်းမွၵ်ႈၵမ်ႇ မႃးၵၢၼ်ပူၵ်းပွင် ၵူႈလွင်ႈလွင်ႈၸိူဝ်းၼႆႉ ယူႇတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တေၶတ်းၸႂ်ႁဵတ်းသၢင်ႈၵႂႃႇ ၸွမ်းၼင်ႇ ၶဝ်ႈထိုင်လႆႈယူႇယဝ်ႉ ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ဢိင်ဢဝ်တီႈၶၢဝ်ႇၶွင်ဝႅပ်ႉသၢႆႉ တႆးလႅဝ်းလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၸႂ်ၵၢၼ်ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ် ၵၢၼ်သူၼ်ၵၢၼ်ၼႃး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈ ယူႇတီႈငဝ်းလၢႆးၼႂ်းပိုၼ်ႉတီႈသေၼႆႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ တေၸွႆႈထႅမ်ပေႃႈမႄႈၵူၼ်းမိူင်းၵႂႃႇယူႇၼႆႉၼေႃႈ ၼင်ႇႁိုဝ်ပေႃးတေပဵၼ်လွင်ႈၵမ်ႉထႅမ် ၸွႆႈထႅမ်ပၼ်ပေႃႈမႄႈၵူၼ်းမိူင်းၼႆႉၼေႃႈ ၼင်ႇႁိုဝ် ပေႃႈမႄႈၵူၼ်းမိူင်း တေလႆႈမီးတၢင်းသိူဝ်းၸႂ်ၼၼ်ႉၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ လႆႈႁဵတ်းမႃးယူႇတႃႇသေႇၼႆႉၼေႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း ထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵူႈၸိူဝ်ႉၵူႈလွင်ႈ ၵေႃႈၼႆႉၵေႃႈပဵၼ်သိုၵ်းပေႃႈမႄႈၵူၼ်းမိူင်းၼႆႉၼေႃႈ ပဵၼ်လုၵ်ႈလၢၼ်ၶွင်ပေႃႈမႄႈၵူၼ်းမိူင်းၼႆႉၵေႃႈ လူဝ်ႇလႆႈႁၵ်ႉပေႃႈမႄႈၵူၼ်းမိူင်း ယဝ်ႉၵေႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း တေပဵၼ်လွင်ႈလီတႄႉတႄႉၼႆႉၼေႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ လႆႈလႄႈသင် တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၵေႃႈ ပႅၵ်ႇပိူင်ႈၵၼ်ဝႆႉၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၵူႈၸိူဝ်ႉၵူႈလွင်ႈ ၵေႃႈဝႃႈလႆႈၼႆႉၼေႃႈ။ ၵူၺ်းၵႃႈ သိုၵ်းလူင်ပွင်ၸိုင်ႈမၢၼ်ႈ သမ်ႉမႃးယႃႉမႃးတဝ် မႃးယႃႉမႃးၵဝ်း ပေႃႈမႄႈၵူၼ်းမိူင်း ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢၼ်ၼၼ်ႉ ပီႈၼွင်ႉတႆးၶႃႈၼႆႉၵေႃႈ ဝူၼ်ႉဝႃႈ တေလႆႈႁူႉ ယဝ်ႉၵေႃႈ လႆႈႁၼ်ၵၼ် မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်း TNLA တီႉၺွပ်းၵူၼ်းဝၢၼ်ႈသွင်ၵေႃႉ ဢဝ်ၵႂႃႇၵုမ်းၶင်ဝႆႉတီႈလွႆယဵၼ်။ သိုၵ်း TNLA တီႉၺွပ်းၵူၼ်းဝၢၼ်ႈသွင်ၵေႃႉ ဢမ်ႇပွႆႇပၼ်ၶိုၼ်းသေဢမ်ႇၵႃး ဢဝ်လူတ်ႉၶိူင်ႈၵူၼ်းမိူင်းၶီႇလူႉလႅဝ်ၵေႃႈ ဢမ်ႇသၢႆတႅၼ်းပၼ်ၶိုၼ်းသေလွင်ႈ။ တႄႇၸဵမ်မိူဝ်ႈဝၼ်းထီႉ 22 လိူၼ်ထူၼ်ႈ 8 2020 လိူၼ်ၵဝ်ႈမႂ်ႇသီႇၶမ်ႈ ပီတႆး 2114 ၼႆႉ သိုၵ်း TNLA ဢၼ်တူင်ႉၼိုင်ၼႂ်းဢိူင်ႇ ပၢင်မၢၵ်ႇမိုဝ်း ၸႄႈဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄး မီးလွင်ႈမၢပ်ႇၼႄးၵူၼ်းမိူင်း ၵူၼ်းဝၢၼ်ႈ ၸႃႇတိႁွင်ႇ ဝၢၼ်ႈၸၢဝ်းတႆးၼၼ်ႉၵေႃႈ ၵူၼ်းဝၢၼ်ႈမီးလွင်ႈ လၵ်ႉသိူင်ႇၵူၼ်းသိုၵ်းၶဝ်ၼႆသေဢမ်ႇၵႃး တီႉၺွပ်းဢဝ်ပႃး ၸၢႆးပဵင်းၼႆႉၼေႃႈ ဢႃႇယု 20 ပီ လႄႈ ၸၢႆးလီ ၵူၼ်းဝၢၼ်ႈၸႃႇတိႁွင်ႇ တင်းသွင်ၵေႃႉ ဢဝ်ၶိုၼ်ႈၵႂႃႇၵုမ်းၶင်တူဝ်ဝႆႉ တီႈလွႆယဵၼ် တေႃႇထိုင်မိူဝ်ႈၼႆႉ ဢမ်ႇပႆႇပွႆႇပၼ်ပွၵ်ႈၶိုၼ်းႁိူၼ်း။ လွင်ႈတၢင်းၶဝ်သွင်ၵေႃႉ ယူႇၵိၼ်ၸိူင်ႉႁိုဝ်ၵေႃႈ ဢမ်ႇမီးၽႂ်လႆႈႁူႉၸွမ်းသေလွင်ႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ လွင်ႈဢၼ်သိုၵ်း TNLA လွၵ်ႇငိူတ်ႈတဵၵ်းတဵင် တီႉၺွပ်းၵူၼ်းဝၢၼ်ႈ ဢၼ်ဢမ်ႇမီးတၢင်းၽိတ်းသင်ၵႂႃႇၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၸႃႇတိႁွင်ႇ မီးလွင်ႈဢမ်ႇလွတ်ႈၽေး လႄႈ ၵူၼ်းဝၢၼ်ႈဢမ်ႇႁတ်းယူႇတီႈႁိူၼ်း ဢွၼ်ၵၼ်ပႃးယူႇသွၼ်ႈသဝ်းဝႆႉတီႈဝတ်ႉၵျွင်းမုၼ်ၸဝ်ႈ။ တေႃႇထိုင်မိူဝ်ႈၼႆႉ ၵူၼ်းဝၢၼ်ႈပႆႇႁတ်းပွၵ်ႈမိူဝ်းႁိူၼ်းၼႆယဝ်ႉ။ တီႈဝၢၼ်ႈၸႃႇတိႁွင်ႇ လႄႈ ဝၢၼ်ႈၸႃႇတိၸၢၼ်း ဢိၵ်ႇတင်းဝၢၼ်ႈပၢင်မၢၵ်ႇမိုဝ်းၼႆႉ သိုၵ်း TNLA မီးလွင်ႈဢဝ်လူတ်ႉၶိူင်ႈၵူၼ်းမိူင်းၸႂ်ႉတိုဝ်းသေ ပေႃးလူတ်ႉၶိူင်ႈလူႉလႅဝ်သမ်ႉ ဢမ်ႇယွမ်းမႄးပၼ်ၶိုၼ်း ငိုၼ်းသၢႆတႅၼ်းၵေႃႈဢမ်ႇပၼ် ၸိူင်ႉၼႆမႃး ၶၢဝ်းတၢင်း 5 လိူၼ်ယဝ်ႉဝႃႈၼႆ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 8 2020 ၼႆႉ သိုၵ်းမၢၼ်ႈသမ်ႉလႆႈထႅမ်ႁႅင်းသိုၵ်းတူင်ႉၼိုင်ၵႂႃႇယူႇသဝ်းဝႆႉတီႈဝၢၼ်ႈ တွင်ႇပလူဝ်ႇသေ သိုၵ်း TNLA သမ်ႉမီးဝႆႉၼႂ်းဝၢၼ်ႈတေႃႉသၢင်ႇ လႄႈ ဝၢၼ်ႈပၢင်မၢၵ်ႇမိုဝ်း ဢိၵ်ႇတင်းတီႈလွႆယဵၼ်သေ ၵူၼ်းမိူင်းၼႂ်းပိုၼ်ႉတီႈ ဢွၼ်မႆႈၸႂ် တေၸၢင်ႈပဵၼ်ပၢင်တိုၵ်း ဢမ်ႇႁၢင်ႉၼႆယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ သိုၵ်းမၢၼ်ႈဢၼ်တူင်ႉၼိုင်ၼႂ်းၸႄႈဝဵင်းၵဵင်းတွင်း ပိုတ်းယိုဝ်းၵူၼ်းမိူင်းလႄႈ ဢမ်ႇပၼ်ၵူၼ်းမိူင်းၵႂႃႇႁဵတ်းၵၢၼ်ႁႆႈသူၼ် ၵူၼ်းမိူင်းမႆႈၸႂ် ၶူဝ်းၶွင်ၽုၵ်ႇသွမ်ႈတေလူႉလႅဝ်ပႅတ်ႈလၢႆလၢႆ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 2020 ၶၢဝ်းယၢမ်း 9 မူင်း ၵၢင်ၼႂ်လၢၼ်ႉၼၼ်ႉ သိုၵ်းမၢၼ်ႈ ၶမယ 514 ဢၼ်ငဝ်ႈတပ်ႉပၵ်းတီႈမိူင်းၵိုင် ႁႅင်းၵူၼ်း 80 ပၢႆ ဢၼ်ၵႂႃႇတူင်ႉၼိုင်ၽၢႆႇတူၵ်းဝၢၼ်ႈၼႃးၵေႇ ဢိူင်ႇႁူဝ်ႁႃႉ ၸႄႈဝဵင်းၵဵင်းတွင်းၼၼ်ႉ မီးလွင်ႈဢဝ်ၵွင်ႈပိုတ်းယိုဝ်းၵူၼ်းမိူင်းႁူၵ်းၵမ်း ၸိုဝ်ႈလုင်းသုၵ်း လႄႈ လုင်းၸၼ်တႃႇ မိူဝ်ႈၽွင်းၶဝ်သွင်ၵေႃႉ တိုၵ်ႉၵႂႃႇလႄႇထိူၼ်ႇ ၵၢမ်ႇလီ မၢၵ်ႇၵွင်ႈ ဢမ်ႇတိူဝ်ႉၸပ်းၵူၼ်းမိူင်းၼႆယဝ်ႉ။ ထိုင်မႃးဝၼ်းထီႉ 28 လိူၼ်ထူၼ်ႈ 8 2020 ၶၢဝ်းယၢမ်း 6 မူင်း 30 မိၼိတ်ႉ ၵၢင်ၼႂ်ၸဝ်ႉၼၼ်ႉၼႃႇ ၵူၼ်းမိူင်းဝၢၼ်ႈၵုၼ်မူင်ႈ ပၢင်ၵျွင်း ပွၵ်ႉ 1 ၸႄႈဝဵင်းၵဵင်းတွင်း တိုၵ်ႉတေၵႂႃႇႁဵတ်းၵၢၼ်ႁႆႈသူၼ် တႅပ်းငၢၼ်းၼၼ်ႉၼႃႇ သမ်ႉၵႂႃႇႁူပ်ႉၺႃးသိုၵ်းမၢၼ်ႈ တီႈပွတ်းတၢင်းသေ ႁေႃႈလိုပ်ႈၵူၼ်းမိူင်း ပွၵ်ႈၶိုၼ်းႁိူၼ်း ဢမ်ႇပၼ်ၵႂႃႇႁဵတ်းၵၢၼ်ၼႃႇ။ တေႃႇထိုင်ဝၼ်းထီႉ 29 လိူၼ်ထူၼ်ႈ 8 2020 ယင်းသမ်ႉႁၢမ်ႈဝႆႉယူႇလႄႈ ၵူၼ်းမိူင်းမႆႈၸႂ် ငႃးဢၼ်ၽုၵ်ႇဝႆႉ ထိုင်ၶၢဝ်းတႅပ်းသေ ဢမ်ႇလႆႈတႅပ်းၼၼ်ႉ တေလူႉၵွႆမူတ်းယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ လွင်ႈတၢင်း မိူၵ်ႈလိူင်ႇလိူင်ႇၸိူင်း ယဝ်ႉၵေႃႈ မိူၵ်ႈမၢႆၶွင်သိုၵ်းမၢၼ်ႈၶဝ် ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေၵႂႃႇသူၼ်ၵႂႃႇၼႃး တေၵႂႃႇတႅပ်းငႃးၵေႃႈ သမ်ႉဢမ်ႇပၼ်ၵႂႃႇၼႆႉၼေႃႈ။ ၵွပ်ႈၼၼ် ငႃးဢၼ်တီႈယူႇဝႆႉၼႂ်းသူၼ်ၼၼ်ႉၵေႃႈ ၸၢင်ႈတေတႅၵ်ႇပႅတ်ႈၼႆႉၼေႃႈ။ သင်ဝႃႈငႃးတႅၵ်ႇပႅတ်ႈယဝ်ႉၵေႃႈ ၸဝ်ႈသူၼ်ၼႆႉၵေႃႈ တေဢမ်ႇလႆႈသင်ယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈငႃးမၼ်းၵႄႇယဝ်ႉၼႆႉၼေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈတႅပ်းၼႆႉၼေႃႈ။ ဢၼ်ၼႆႉၶႃႈ သင်ဝႃႈငႃးမၼ်းထိုင်ၶၢဝ်းယၢမ်းတႅပ်းယဝ်ႉ ဢမ်ႇလႆႈတႅပ်းၼႆၵေႃႈ မၼ်းၵေႃႈတေၵႄႇယဝ်ႉၵေႃႈ တေတႅၵ်ႇပႅတ်ႈလၢႆလၢႆၵူၺ်းၼႆႉၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈသမ်ႉ ဢမ်ႇပၼ်ၵႂႃႇၼႆႉၼေႃႈ ဢမ်ႇပၼ်ၵႂႃႇသူၼ်ၵႂႃႇၼႃး ၵူၼ်းမိူင်းၼႆႉၵေႃႈ ဢမ်ႇႁတ်းၵႂႃႇၶႃႈ။ ၵွပ်ႈၼၼ် လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ တေလႆႈႁၼ်ဝႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ယဝ်ႉၵေႃႈ ၶီႇၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်း ဝႆႉယူႇၵူႈၶိင်ႇၵူႈယၢမ်းၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေဢွၼ်ၵၼ်သိုပ်ႇပၼ်ႁႅင်း သိုၵ်းမၢၼ်ႈ ႁႂ်ႈဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈ ၵႂႃႇထႅင်ႈယူႇ ၽီယၢဝ်းၶၢဝ်းႁိုင်ၶႃႈႁႃႉၼႆႉၼေႃႈ။ ဢမ်ႇၼၼ် ပီႈၼွင်ႉတႆးႁဝ်းၶႃႈ ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉႁႃႉၼႆႉၼေႃႈ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေဢမ်ႇပၼ်ႁႅင်းသိုၵ်းမၢၼ်ႈ ႁႂ်ႈလႆႈဢုပ်ႉပိူင်ႇဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇထႅင်ႈၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ယူႇၵူႈမိုဝ်ႉ ယဝ်ႉၵေႃႈၵူႈဝၼ်း ဢမ်ႇဝႃႈတေပဵၼ် သိုၵ်းမၢၼ်ႈယိုဝ်းတၢႆၵူၼ်းမိူင်း ဢမ်ႇဝႃႈတေပဵၼ်သိုၵ်းမၢၼ်ႈဢဝ်လၢႆ ၵိၼ်မူၵိၼ်ၵႆႇ ၵိၼ်ဝူဝ်းၵိၼ်ၵႂၢႆးၵူၼ်းမိူင်းၸိူဝ်းၼႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ၵေႃႈတေလႆႈႁူႉလႆႈႁၼ်ယူႇ မႃးၵေႃႈပီယၢဝ်း ၶၢဝ်းၵေႃႈႁိုင်ၼႆႉၼေႃႈ ထိုင်ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တေၵႂႃႇသူၼ်ၵႂႃႇၼႃးၼႆႉၵေႃႈ ဢမ်ႇပၼ်ၵႂႃႇၼႆႉၼေႃႈ တေၵႂႃႇတႅပ်းငႃး ၸိူဝ်းၼႆႉၶႃႈ။ ၵွပ်ႈၼၼ် လၢႆးသၢင်ႈသိုၵ်းမၢၼ်ႈ ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ တေလႆႈႁူႉယဝ်ႉၵေႃႈလႆႈႁၼ်ဝႃႈ မၼ်းပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ မၼ်းႁၵ်ႉ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈယူႇၶႃႈႁႃႉၼႆႉၼေႃႈ။ သိုၵ်းမၢၼ်ႈမႃးၸွႆႈသင်ႁဝ်းၶႃႈၽွင်ႈၼႆႉၼေႃႈ မႃးၸွႆႈထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး မီးယူႇၶႃႈႁႃႉၼႆႉၼေႃႈ။ ဢမ်ႇမီးၶႃႈ သိုၵ်းမၢၼ်ႈဢမ်ႇမႃးႁဵတ်းပၼ်ၼႆႉၼေႃႈ ယဝ်ႉၵေႃႈ ဢမ်ႇမႃးၸွႆႈထႅမ်ပၼ် ပေႃႈမႄႈၵူၼ်းမိူင်းႁဝ်းၶႃႈလႆႈၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ လီၶဝ်ႈၸႂ် ယဝ်ႉၵေႃႈပွင်ႇၸႂ်ၼႆႉၼေႃႈ ယဝ်ႉၵေႃႈမႃးၽွမ်ႉႁူမ်ႈၵၼ် ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ ဢွၼ်ၵၼ်လိုပ်ႈတိုၵ်းသိုၵ်းမၢၼ်ႈၼႆႉၼေႃႈ ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်း လိုပ်ႈသိုၵ်းမၢၼ်ႈဢွၵ်ႇၵႂႃႇၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ မိူဝ်ႈၼႆႉမိူဝ်ႈၽုၵ်ႈၵေႃႈ ၼိုင်ႈၶႅၼ်းလီၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ ယႃႇပေလိုမ်းၼႆႉၼေႃႈ သိုၵ်းမၢၼ်ႈၵေႃႈမႃးၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၢဝ်းတၢင်း ပီယၢဝ်းၶၢဝ်းႁိုင်ၼႆႉၼေႃႈ 73 ပီ ပူၼ်ႉမႃးယဝ်ႉၼႆႉၼေႃႈ။ သိုၵ်းမၢၼ်ႈၼႆႉၵေႃႈ ဢမ်ႇလႆႈႁဵတ်းလွင်ႈလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈလႆႈမီးတၢင်းသိူဝ်းၸႂ်ၼႆႉၼေႃႈ ဢမ်ႇလႆႈႁဵတ်းဢၼ် မိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးလႆႈၶိုပ်ႈၵၢပ်ႈ ၶိုပ်ႈၵၢပ်ႈၶိုပ်ႈပၢၼ်ၼႆႉၼေႃႈ ဢမ်ႇမီးၼႆႉၼေႃႈ။ ၵွပ်ႈၼၼ်လႄႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၵွတ်ႇလႆႈၽၢၼ်ၵူၺ်းၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ လီပွင်ႇၸႂ်ၵၼ်ယဝ်ႉၼႆႉၼေႃႈ။ ယဝ်ႉၵေႃႈမႃးႁူမ်ႈႁွမ်း ႁႂ်ႈပေႃးပဵၼ်ဢၼ်ၼိုင်ႈလဵဝ်ၵၼ် မႃးပီႈၼွင်ႉတႆးႁဝ်းၶႃႈ ယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၵေႃႈ မႃးႁူမ်ႈႁွမ်းၵၼ်သေလႄႈ ဢွၼ်ၵၼ်လုၵ်ႉၶိုၼ်ႈမႃးတေႃႇသူႈ လိုပ်ႈလမ်းသိုၵ်းမၢၼ်ႈႁႂ်ႈၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်း မိူဝ်ႈၼႆႉမိူဝ်ႈၽုၵ်ႈၵေႃႈ လွင်ႈၶႅၼ်းလီၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၶႃႈ ၸိူဝ်းၼုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ပီႈၼွင်ႉတႆးၶႃႈ ထုၵ်ႇၸႂ်သင်သုတ်း ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇတႅင်ႇၵမ်းၼိုင်ႈ မႂ်ႇသုင်ၶႃႈ။